သမ်ႉပေႃးႁူင်ႈၼႃႇပီႈ ယုမ်ႉတေႃႇလူင် ၽတ်းၶဝ်ႈပေႃးပိၼ်ႇ ပဵၼ်ပႅၼ်မၼ်းသၢႆ။ ယုမ်ႉတေႃႇပီမႃး ၼိုင်ႈၵမ်း ၼိုင်ႈၵမ်း သမ်ႉပေႃးပဵၼ်တႃလၢႆ ၸၢႆးပီႈႁိုဝ် တွၼ်ႈႁၼ်မႅၼ်ႈ ပေႃးဝႃႈ သူၺၢၼ်ႇသူ ၸဝ်ႈၶုၼ်ၸဝ်ႈၶမ်း သမ်ႉပေႃးပိၼ်ႇတူၵ်း ၵူဝ် သပ်းမႃးသပ်းဢိူၼ်ႈ ၽၢင်ႁၢင်ႈလဝ်ႈလဵၵ်းယိင်း တေဝႃႈၽၢၼ် လဝ်ႈၵွင်ႈဢဝ်လိူၼ်ၼေႃႈ ပီႈၼွင်ႉ။ ၸွမ်းၸဝ်ႈတွင်းၶမ်း ႁဝ်းၶႃႈ သင်လႄႈ မၼ်းပဵၼ်မီးပုၼ်ႇၼႃႇ။ ပၢၼ်ဢွၼ်သေႁွင်ႉ ဢၵျွင်းၸဝ်ႈလႄႈ တၼ်းထပ်းပျူဝ်ႇသၢင်ႈ ၸိုင်လႄႈ မၼ်းပဵၼ်မီးၵုသူဝ်ႇၵၢမ်ႇၼႃႇ။ ၽြႃးတၵ်ႉထမ်ႇ ၸဝ်ႈႁဝ်းၶဝ် ႁဵတ်းသေ သမ်ႉမႃးလူၺ်ႈ ပဵၼ်တႃႇတႄႉ ၽြႃးၸဝ်ႈ မီးမုၼ်ၸိင်ႇၸႂ်လႆႈၼေႃႈ။ ၶႃႈထၢၼ်ႇပေႃးၶႂ်ႈမႃး ယုၵ်ႉမိုဝ်းတင်ႈႁူဝ်ဝႆႈၵူၺ်းယဝ်ႉ။ ႁႃႉ လွင်ႈတေႃႇၸဝ်ႈ မီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈ တေဝႆႉၽိုၼ်မၢင် ၶိူင်ႈၶူဝ်းယွတ်ႈလွင်ႈ ၸဝ်ႈမုၼ်ၶိုၼ်းၼေႃႈ။ သမ်ႉဝႃႈ တေဢဝ်ႁႄႉၽႃႈလိူင် ၸုၼ်ႉၸုၼ်ႉ ၵေႃႈၼွင်ႉငိုၼ်းမႃး ပႆယဵၼ်တူဝ်လႃႇ။ သမ်ႉဝႃႈ တေဢဝ်သေ လုင်းလမ် ပႃႇတီႇ မီးတဵမ်တႃႇယႃႇ သဵတ်ႈလုင်း သူပ်းလုင်း ႁႂ်ႈၶေႃးရပ်ႉ ၸူဝ်ႈသူဝ်ႈ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈႁႂ်ႈဢမ်ႇၸေႃႇ ဢမ်ႇၸေႃႇ သီႇၵူႈ သီႇၵူႈ ထၢၼ်ႇပေႃး သီႇၸဝ်ႈ ဝႆႉဝူၼ်ႉဝူၼ်ႉလႃႈ လူင်တေႃႇၸဝ်ႈ မီးမုၼ်ယဝ်ႉ ထူၼ်ႈၼေႃႈ။ သိုၵ်းမၢၼ်ႈၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈ ပွႆးၸဝ်ႈလွင်ႈၵေႃႈ တေသဝ်းတေဝၢဝ်း။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉထိုင်ၽႃႇၵၢင်တူင်ႇၼေႃႈ။ သိူဝ်းမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ်ၸဝ်ႈလွင်ႈ မိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸႂ်ဢၢမ်းၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်း ၵွၼ်ႇဝႃႈဝႆႉတၢမ်တၼ်း ႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်း ၵွၼ်ႇႁေႃၶူဝ်းၶမ်း ၵွၼ်ႇႁေႃထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸဝ်ႈပျႃးမျၢတ်ႈၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႇယႂ်ႇ ၵိူတ်ႇၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႇၼိူဝ်ၵျွင်း ၸိုင်ႇတီႈလွတ်ႈၵေႃႈလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ႇဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈ ၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႉႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိူၼ်ႈၶိုင်တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ် ပျေႃႇၸွမ်းမွင်း ဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၶၢဝ်ႇဢမ်ႇလိူဝ် ၵိူဝ်ဢမ်ႇၼဝ်ႈ ၶၢဝ်ႇဢၢၼ်ႇလႅင်း ၽၵ်းၵႅင်ၸၢင် ၶၢဝ်ႇလိူင်ႇငိုၼ်းမၢၵ်ႈ ဢမ်ႇယၢၵ်ႇၸႂ်သင် ၶၢဝ်ႇဢုၼ်ႇၽၵ်းမႆႈ လႆႈၵိၼ်ၶိုတ်းယၢမ်း ၶၢဝ်ႇဢမ်ႇႁၢဝ်ႈတမ်ႇၼဵဝ် လုၵ်ႈ ၵေႃႉလဵဝ် ဝႃႈယၢၵ်ႈ ၶဝ်ႈၵႃႈဢမ်ႇပေႃးၶီ လုၵ်ႈဢမ်ႇလီၸင်ႇယၢၵ်ႈ ၶဝ်ႈတေမူတ်းၵိၼ်ဝၢၼ် ၵူၼ်းတေၽၢၼ်ၸိုဝ်ႈလူႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး သြႃႇသမႃး တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် ၵူႈၸဝ်ႈၵူႈပႃး ထိုင်ၽွင်းယၢမ်း ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈၸႂ်ႉလူင်းမႃးၵျွတ်ႇမျွၵ်ႉပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈၸွမ်းလူတူၺ်းထွမ်ႇယိၼ်း သျႄးပၼ်ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ယဝ်ႉၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉၵေႃႈလႆႈထွမ်ႇယိၼ်းၵၼ်လႆႈယဝ်ႉၶႃႈ။ တၢင်းလႅင်းယူႇထုပ်ႉ ၸိုဝ်ႈလႅင်းတႆးႁဝ်းဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ႁႂ်ႈလုၵ်ႈဢွၼ်ႇၼဵၵ်းပၼ်ထွမ်ႇယိၼ်းလႆႈ မိူၼ်ၼင်ႇတၢင်းမိူင်းတႆး မွင်းတီႈမွင်းတၢင်း လႅင်းၶွင်ၽူင်းဝႃႈ လႅင်းၶွင်ဢိၼ်ႇထႃႇၼႅတ်ႉဝႃႈ ပိူၼ်ႈပွႆႇပဵၼ်ၶိင်ႇပဵၼ်ၶၢဝ်း ပီႈၼွင်ႉႁဝ်းၶႃႈ မွင်းဝၼ်းဝၼ်းတၢင်းဝၼ်း ပွႆႇပၼ်ၼႆလဵဝ် ၸႃႉၸိူဝ်းၼႆႉၼေႃႈ ဢမ်ႇလႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ပီႈၼွင်ႉႁဝ်းၶႃႈၵေႃႈ ၵႂႃႇထွမ်ႇတီႈယူႇထုပ်ႉၼေႃႈ လႅင်းယူႇထုပ်ႉ PANKAO ဢမ်ႇၼၼ် တေလုတ်ႇဝႆႉၼႂ်းၽူင်းၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်တၢင်းယူႇထုပ်ႉၶႃႈ ယဝ်ႉၵေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ ၵူႈတီႈၵူႈတၢင်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇၸၢင်ႈမႃး ဢၼ်ၸွမ်းမႂ်းၼၢင်း။ ယၢမ်းၽွင်းၸၢႆးလႆႈၽၢတ်ႇမႃးယၢၼ် ဢမ်ႇႁၼ်လၢႆပီမိူင်းႁိုင်ၼႃႇယဝ်ႉ။ ႁူဝ်ၸႂ်တၢင်းႁၵ်ႉၸၢႆးဢမ်ႇလိုမ်းမႂ်း ဢေႃႈ ၵွပ်ႈသင် ႁဝ်းၽၢတ်ႇယၢၼ်ၵၼ် ၵွပ်ႈမိူင်းတႆးၵဝ်ယူႇဝႆႉတႂ်ႈမိုဝ်းပိူၼ်ႈ ၼင်ႇႁိုဝ်မိူင်းတႆးတေသဝ်းၽွင် လႆႈၽၢတ်ႇယၢၼ်မႃးယဝ်ႉ ၼွင်ႉဢိူၺ်း။ ၽူႈမွၼ်းႁဝ်းႁဵတ်းပၼ်မီးမႃးယဝ်ႉ မိူင်းတႆးၼႆႉဝႆႉတႃႇႁဝ်းသူ ယူႇတီႈလွႆမုင်ႈမိူင်း တူၺ်းႁၼ်ငဝ်း ဢေႃႈ မႄႈမိူင်းတႆး ႁွင်ႉႁႃႁဝ်းယဝ်ႉ။ ၼၢင်းၼွင်ႉလဝ်ႈ ပေႃႈသုင်ႁၵ်ႉႁဝ်း ယႃႇၵဝ်းၼႃႈ ၼၢင်းဢွၼ်ႇၵေႃႈ ၸၢႆးတၢမ်ၸႂ် ၽႂ်ယၢၼ်ၽႂ်ၵေႃႈ ယႃႇဝႆႉၸႂ် ၸင်ႇတေႃႇၵၼ်ၼႃႈၼၢင်းၼွင်ႉဢိူၺ်း။ ဢမ်ႇႁိုင်ဝၼ်းၼိုင်ႈ ထိုင်တႆးသဝ်းၶေႃ ပေႃးၸၢႆးႁဝ်းၶိုၼ်းဝၢႆႇမႃးထိုင် ၵမ်းမွၵ်ႇသေ ယိုၼ်ႈမိုဝ်းႁႃပီႈလႄႈ ႁူဝ်ၸႂ်တၢင်းႁၵ်ႉၸၢႆး ဢမ်ႇလိုမ်းမႂ်း။ ၸူမ်းတိတိၶႃႈဢေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်း ၵူႈတီႈၵူႈတၢင်းၶႃႈ။ မၢၵ်ႇႁူဝ်ၸႂ်တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵျူဝ်းၸႃးလႆႈသျႄးပၼ်လႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ မိူဝ်ႈၼႆႉ လွမ်မုၼ်တူၼ်ၸႂ်ပၼ်ၵေႃႈ ၼမ်ႉၵႂၢမ်းၶွင်ၽူႈပဵၼ်ဢမတ တႃႇႁွင်ႉတႃႇတႅမ်ႈၵႂၢမ်းတႆးႁဝ်းၵေႃႈ ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပေႃႈမႄႈမိူင်းတႆးၶႃႈၼေႃႈ ပေႃႈမႄႈမိူင်းတႆး ပေႃးၽၢၼ်လုၵ်ႈလၢၼ်မိူင်းတႆး ဢလူဝ်း ပဵၼ်ဢၼ်ၸႂ်လဵၵ်ႉၶေႃးၶူမ်ၶႃႈ။ လုၵ်ႈလၢၼ်မိူင်းတႆး လႆႈၽၢၼ်ပေႃႈမႄႈမိူင်းတႆးၵေႃႈ ပဵၼ်ဢၼ်ၼႃႈလဵၵ်ႉတႃလဵၵ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး ၼုမ်ႇႁၢႆးၸၢႆးယိင်း တင်းထဝ်ႈလႄႈၼုမ်ႇ ၸွႆႈၵၼ်ၶိုင်ပွင်ၶႃႈ တႃႇၽႃႇသႃႇၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း တေႃႇၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၶိူဝ်းပေႃႈၶိူဝ်းမႄႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်၊ ပီႈႁူႉသွင် ၼွင်ႉႁူႉၼိုင်ႈ။ တႃဝုၼ်ပုၼ်ႈၽွၼ်းႁဝ်းၶႃႈ တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ဢမ်ႇၸႂ်ႈလႆႈဝႃႈ ယႅၵ်ႉၵႂႃႇတူၺ်းတၢင်းလႂ် ဝၢႆႇၵႂႃႇတူၺ်းတၢင်းလႂ် ႁႂ်ႈႁၼ်ၵူၼ်းထဝ်ႈ တဵမ်ဝၢၼ်ႈတဵမ်မိူင်း ၵူၺ်းၼႃႇဝႃႈ ဝၢႆႇယႅၵ်ႉတူၺ်းၵႂႃႇတၢင်းလႂ် ၵူၼ်းၼုမ်ႇၵူၼ်းသၢဝ် ၵူၼ်းမၢဝ်ႇလုၵ်ႈဢွၼ်ႇ လဵၵ်ႉလႅင် ပေႃးဢမ်ႇႁၼ်ႁေၵေႃႈ တႃႇၸိူဝ်ႉၶိူဝ်းတေမူၺ်ႉတေမွတ်ႇဝၢႆးႁၢႆၵႂႃႇ မၼ်းၼမ်ၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်း 10 ၵူၼ်းပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ၸွမ်းလိုပ်ႈၸွမ်းမူၺ်ႉ ပႅတ်ႈၸိူဝ်ႉၶိူဝ်းလဵဝ်ၵၼ်ၶိုၼ်း မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူႈယႂ်ႇၵူၼ်းလူင်ၶႃႈ ပိူၼ်ႈဢၢပ်ႇၼမ်ႉၵတ်းၼမ်ႉမႂ်ႇမႃးဢွၼ်တၢင်း တႃႇဝုၼ်ပုၼ်ႈၽွၼ်း ပိူၼ်ႈလႆႈမဵတ်ႉတႃႇမင်ႇၵလႃႇပၼ်ႁဝ်း တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းပိတ်ႉၸုပၢၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆးၵူႈၵေႃႉၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၽႃႇသႃႇၽိင်ႈထုင်း တၢင်းႁၢင်ႈလီ ဢမ်ႇၸႂ်ႈလႆႈဝႃႈ ပွႆႇပႅတ်ႈ တၢင်းလင်ပဵၼ်ယုၵ်ႉယၢၵ်ႈယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈတိၵ်းတိၵ်း ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ၸိူဝ်းၸမ်ပႆႇလႆႈသျႄး ယွၼ်းတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပွင်ႇလႅင်းၼႄပၼ်ဝႃႈ ထွမ်ႇတၢင်းၼၼ်ႉဢေႃႈ ထွမ်ႇတၢင်းၼႆႉဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးၵေႃႈ 062 649 9249 မၢႆၽူင်းဢၼ်ၼႆႉ တွႆႇသၢႆမၢႆၽူင်းယဝ်ႉၵေႃႈ တေလႆႈဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ဢမ်ႇၼၼ် တေတွင်ႈထၢမ် တေသိုဝ်ႉလူတ်ႉလႃးၵႃးၶီႇ ၼၢမ်ႇၵၢမ်ႇ ၵဵဝ်ႇၸတႃႇ တင်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ႁဝ်းၶႃႈတေထုၵ်ႇသီႁင် သီႁိူၼ်းသီယေး တေပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ပီတင်းပီ 12 လိူၼ် 365 ဝၼ်း တေႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ၶိုၼ်ႈယူႇလႆႈမိူဝ်ႈလႂ် ၸႂ်ၼၼ်ႉ ၸႅတ်ႈၸၢင်ႇတၢင်းလႅင်းပၢင်ႇၼၼ်ႉ တေဢဝ်တၢင်းသဵတ်ႈၸႃႇတြႃး ၵဵဝ်ႇၸႃးသပ်းလႅင်းၼႄပၼ် လုၵ်ႈလၢၼ်ပီႈၼွင်ႉတႆး တေလႆႈတွႆႇသၢႆမၢႆၽူင်း ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ တီႈမၢႆၽူင်းၶႃႈႁဝ်း ပေႃႈၸေးလေး။ တွႆႇၵႂႃႇတီႈၼၼ်ႈ ၵပ်းသိုပ်ႇၵႂႃႇတီႈၼႆႈ ၵေႃႈဢမ်ႇလႆႈဢုပ်ႇၸွမ်းၶႃႈႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸႃႉၸိူဝ်းၼၼ်ႉ လုၵ်ႈဢွၼ်ႇ ၸွႆႈၵၼ်ပိုၼ်ၽႄႈ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ပေႃးၶႂ်ႈဢုပ်ႇၸွမ်းၶႃႈႁဝ်းၵေႃႈ တွႆႇလႆႈတီႈသၢႆ တီႈမၢႆၽူင်း မဵဝ်းလဵဝ်ၵူၺ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵႂၢမ်းပူႇဢွၼ်ပၢၼ်ၼၢႆးႁဝ်းၶႃႈ လႆႈဝၵ်းဝၢၵ်ႇဝႆႉဝႃႈ ပေႃးႁၵ်ႉၼူၵ်ႉဢၼ်ဝႃႈၼၼ်ႉ ယႃႇပေလႆႈဢဝ်မႃးၶင်သွင်ၶႃႈ။ ပေႃးႁၵ်ႉၵၢၼ်ႁၵ်ႉၵျွင်းလူး ယႃႇပေထီႇလွင်ႈတၢင်းလူႉၶႃႈ။ ပေႃးႁၵ်ႉတီႈၵိၼ်တီႈယူႇလူး ယႃႇပေပၼ်ႁူၵ်ႉပၼ်ႁၢမ်ၶႃႈ။ ပေႃးႁၵ်ႉၶိင်ႇၶၢဝ်းယၢမ်းလူး ယႃႇပေလႆႈယူႇပႅတ်ႈလၢႆၶႃႈ။ ပေႃးႁၵ်ႉသၢႆၸႂ်ၶႃႈလူး ယႃႇပေၵိၼ်ၸွတ်ႇၵိၼ်ၸေးၶႃႈ။ ပေႃးႁၵ်ႉလုၵ်ႈလၢင်းၼၢင်းမေးလူး ယႃႇပေထုပ်ႉပေပေႃႉ ယႃႇပေပေႉၵိၼ်ၶႃႈ ယႃႇပေထုပ်ႉပေပေႃႉၼေႃႈ။ ပေႃးႁၵ်ႉတႆးၵေႃႉလူး ယႃႇပေတူၺ်းပႅတ်ႈလၢႆၶႃႈ ပီႈၼွင်ႉႁဝ်းၶႃႈ။ ဢူဝ်း တႆးၵေႃႉႁဝ်း တူၵ်းယၢပ်ႇတူၵ်းၵိၼ်းၼႄႇၼေႃႈ၊ ဢူဝ်း တႆးၵေႃႉႁဝ်း ၶိုၼ်ႈယႂ်ႇမၢၵ်ႈမီးၼႄႇၼေႃႈၼႄႇ။ တႆးၵေႃႉတူၵ်းယၢပ်ႇတူၵ်းၵိၼ်း ဢၼ်လႂ်တၢၼ်ႇယိုၼ်ႈပၼ်လႆႈ ဢမ်ႇမီးႁင်ယိုၼ်ႈပၼ်ၵေႃႈ ၸႂ်တၢင်းၸႅတ်ႈၸၢင်ႇတၢင်းလႅင်းပၢင်ႇ ဢဝ်ၵႃႇယတူဝ်ၶိင်း ၸွႆႈထႅမ်ပၼ်ၵၼ်လႆႈ။ ၵူၼ်းႁဝ်း ၼၢမ်ႇၵၢမ်ႇၵဵဝ်ႇၸတႃႇ မၼ်းမီးၶိုၼ်ႈမီးလူင်းၼေႃႈ။ ပေႃးၸိူင်ႉၼင်ႇၼၼ် ပေႃးႁၵ်ႉတႆးၵေႃႉ ယႃႇပေတူၺ်းပႅတ်ႈလၢႆၶႃႈ။ ပေႃးႁၵ်ႉ ၵဵဝ်ႇလူၺ်ႈလွင်ႈယိူင်းမၢႆလူး ႁႂ်ႈမီးတၢင်းၶတ်းၸႂ် တီႈတေဝူၼ်ႉႁဵတ်းသၢင်ႈပွင်ယူႇ ၵူႈၶမ်ႈၵူႈၼႂ်။ ဢမ်ႇၸႂ်ႈဝႃႈ မႃးပႂ်ႉထႃႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇသေလႄႈ တၢင်းဝူၼ်ႉၵေႃႈဢမ်ႇဝူၼ်ႉ တၢင်းႁဵတ်းၵေႃႈဢမ်ႇႁဵတ်း တၢင်းလၢတ်ႈၵေႃႈဢမ်ႇလီ တၢင်းၶီၵေႃႈၼမ်ၼႃႇ တၢင်းၵႂႃႇၵေႃႈဢမ်ႇႁဵတ်းသင်သေမဵဝ်း မိူဝ်ႈလႂ်လႃႇ ႁဝ်းတေမီးလႆႈမိူၼ်ၼင်ႇပိူၼ်ႈၼေႃႈ။ ဢၼ်ၼႆႉပဵၼ်ၵႂၢမ်းဝွၵ်းဝၢၵ်ႇ ပူႇဢွၼ်ပၢၼ်ၼၢႆး ၽၢၵ်ႇတွၼ်ႈထိုင်လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈသႄႉလႆႈၼႄး ဢမ်ႇလႆႈဝႃႈႁင်းၽႂ်ၶႃႈ။ ၵူၼ်းႁဝ်း ဝူတ်ႈၵၢမ်ႇၵုသူဝ်ႇ မၼ်းမိူၼ်ၵၼ်ၶႃႈ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈၽႃႇၽႄ ၵိူတ်ႇဢွၵ်ႇတွင်ႉမႄႈတူင်ႇသိၼ်ႇလဵဝ်ၵၼ်။ ဢူဝ်း ၵေႃႉၼိုင်ႈမႃးလႆႈပဵၼ်သထေးလူင် ဢူဝ်း ၵေႃႉၼိုင်ႈ တႃႇတေၵိၼ်တေၼုင်ႈ ႁႃတႃႇဢိုပ်းတႃႇ တႃႇတေၼုင်ႈတေဝႆ ပေႃးဢမ်ႇမီး မၼ်းၵဵဝ်ႇလူၺ်ႈလွင်ႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇတင်းသဵင်ႈ မၼ်းယူႇတီႈၵုသူဝ်ႇ ဢၵုသူဝ်ႇ။ ၽူႈလႂ်ၵျၢမ်ႇလီ လႆႈႁဵတ်းၵၢၼ်ၵုသူဝ်ႇတႃႇသေႇ ၵုသူဝ်ႇၵေႃႈတေၼမ်သေဢၵုသူဝ်ႇ ၼၼ်ႉၼႃႇ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸမ်တေၶဝ်ႈဝႃႈယဝ်ႉၼေႃႈ။ ၵေႃႈၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ဢွၼ်တၢင်းသုတ်းၼႆႉ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢမ်ႇမႃးဝႆႉ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ ဢွၼ်တၢင်းတီႈတေၶဝ်ႈဝႃႈ ၼႂ်းဝူင်ႈၼႆႉၵေႃႈ မီးဝၼ်းသွၵ်ႉၵျႃး ဝၼ်းသုၵ်းတီႈ 28 ဝၼ်းၸၼေႇ ဝၼ်းသဝ်တီႈ 29 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ဝၼ်းတၼင်းလႃႇ ဝၼ်းၸၼ်တီႈ 31 ၵူၺ်းၼႃႇဝႃႈ ၸိူဝ်းၸႃႉၵျိူၵ်ႈၼၢမ်ႇထုၵ်ႇ ဝႃႇသၼႃႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈပုၵ်ႈၸေႃႇတႆႈ ယွၼ်းၸူၵ်ႈယွၼ်းလၢပ်ႈ ၼၢမ်ႇၵၢမ်ႇၵဵဝ်ႇၸတႃႇ လွင်ႈသိုဝ်ႉထီႇထူဝ်းထီႇ သိုဝ်ႉၶႄၵၼ်ၸႃႉၸိူဝ်းၼႆႉ ႁႂ်ႈဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၵၢင်ၼႂ်လႆႈ ၵၢင်ၶမ်ႈလီ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈဢမ်ႇလီၵၢတ်ႈလီၵျႃႇလႃးလႃး ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈၵၢၼ်လႂ် ၼႃႈႁိူၼ်းလႂ် ယိင်းလႂ်ၸၢႆးလႂ်ၵေႃႈယဝ်ႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႉၵေႃႈယဝ်ႉ ဢမ်ႇတၼ်းလႆႈတႆႈဝၼ်းၶဝ်ႈဝႃႇ ၼိုင်ႈပီၼိုင်ႈပွၵ်ႈ ပဵၼ်ဢၼ်လီသေလၢႆၼႃႇၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၸိူဝ်းၸႃႉယူႇယၢၼ်ၵႆၼႅတ်ႈ ၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉၼေႃႈ။ ဝၼ်းၶဝ်ႈဝႃႇ တေပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 1 ၼႂ်းဝၼ်းတႄႇငဝ်ႈ ၶိုၼ်ႈလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီၼႆႉ မိူင်းတႆးလႄႈမိူင်းထႆး ၶဝ်ႈဝႃႇဝၼ်းလဵဝ်ၵၼ်ၶႃႈ။ ၵွပ်ႈသင် ဝၼ်းၶဝ်ႈဝႃႇ မီးတၢင်းဢယေးယႂ်ႇၼင်ႇႁိုဝ် ပေႃႈၸေးလေး ၼႂ်းပႃႇလိ ပိူၼ်ႈႁွင်ႉဝႃႈ ပဵၼ်ဝၼ်းဢသႃႇလႁႃႇပုၵ်ႈၸေႃႇ ပုၵ်ႈၸေႃႇဢဝ်ၵုင်ႇဢဝ်မုၼ် ၼႂ်းလိူၼ် 8 ၵေႃႈပွင်ႇဝႃႈႁင်လႃႇ ၵေႃႈပွင်ႇဝႃႈ မိူဝ်ႈလိူၼ်ႁူၵ်းမူၼ်းၼၼ်ႉၼႃႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈႁဝ်းၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်ႁူၵ်းမူၼ်း ပၼ်ႇၵႂႃႇပၼ်ႇမႃး ၸဝ်ႈႁဝ်းၵဵဝ်းၸႃး ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵေႃႈမႃးႁူပ်ႉထူပ်းၺႃးလိူၼ်ႁူၵ်းမူၼ်း။ ၸဝ်ႈႁဝ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈယဝ်ႉ ၸဝ်ႈႁဝ်းလႆႈၵေႃႇတင်ႈပုၵ်ႉတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇဝႆႉယဝ်ႉ ၸဝ်ႈႁဝ်းလႆႈလွၼ်ႇၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵေႃႈ ၺႃးလိူၼ်ႁူၵ်းမူၼ်း။ ပေႃးၸိူင်ႉၼင်ႇၼၼ် မိူဝ်ႈလိူၼ်ႁူၵ်းမူၼ်းၼၼ်ႉ ၸဝ်ႈႁဝ်းၶႃႈလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ႁဵၼ်းႁူႉလဵပ်ႈႁူႉ သွၵ်ႈၶုၵ်းၶူၼ်ႉဝူၼ်ႉဝႃႈ တၢင်းပဵၼ်ၵူၼ်းပဵၼ်ၼင်ႇႁိုဝ် ၵိူတ်ႇယူႇပဵၼ်ယူႇ ၵိူတ်ႇယူႇတင်ႈယူႇ ၵမ်းလိုၼ်းသုတ်း တေလႆႈလပ်းမွတ်ႇၵႂႃႇ လပ်းမွတ်ႇၵႂႃႇ တေလႆႈၵႂႃႇၸၢမ်ႇၸိူင်ႉႁိုဝ် ၼႂ်းမိူင်းၽီ ၵၢမ်ႇလီၼႄၵၢမ်ႇႁၢႆႉ။ ၸဝ်ႈႁဝ်းလႆႈဢွင်ႇမႅင်ႇၼႂ်းလိူၼ်ႁူၵ်းမူၼ်းယဝ်ႉ။ ပေႃးထိုင်လိူၼ်ၸဵတ်းမူၼ်း လိူၼ်ပႅတ်ႇမူၼ်း မႃးထိုင်လိူၼ်ပႅတ်ႇမူၼ်းယဝ်ႉ ပဵၼ်ဝၼ်းတီႈပုတ်ႉထၵေႃးတမၽြႃး လႆႈၵေႃႇတင်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼၵႅဝ်ႈၸဝ်ႈတင်းသၢမ်ပႃး ၸေႇၸုင်ႇၶိုၼ်ႈၼႂ်းဝၼ်းလိူၼ်ပႅတ်ႇမူၼ်း ပိူၼ်ႈႁွင်ႉဝႃႈ ပႃႇလိ ဢႃႇသႃႇလႁႃႇပုၵ်ႉၸေႃႇ။ ၵေႃႈပွင်ႇဝႃႈ ၵမ်းဢွၼ်တၢင်း တႄႇဢဝ်လိူၼ်ႁူၵ်းမူၼ်း တေႃႇပေႃးမႃးထိုင်လိူၼ်ၸဵတ်းမူၼ်း တေႃႇပေႃးမႃးထိုင်လိူၼ်ပႅတ်ႇမႂ်ႇ တေႃႇပေႃးမႃးထိုင်လိူၼ်ပႅတ်ႇမူၼ်းၼၼ်ႉ မီးၽြႃးမဵဝ်းလဵဝ် ဢမ်ႇပႆႇမီးတြႃး ဢမ်ႇပႆႇမီးသင်ႇၶႃႇ။ ပေႃးၸိူင်ႉၼင်ႇၼၼ် လိူၼ်ပႅတ်ႇမူၼ်း ၵူႈပီပီၵေႃႈ ၶုၵ်းၶူၼ်ႉဝူၼ်ႉထိုင် ၶွပ်ႈၶူပ်ႇ ၼႂ်းဝၼ်းတႄႇငဝ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိူၼ်ႈႁွင်ႉဝႃႈ ဢႃႇသႃႇလႁႃႇပုၵ်ႉၸေႃႇ ၼႂ်းပႃႇလိ ပီႈၼွင်ႉႁဝ်းၶႃႈၼေႃႈ။ ၽြႃးပဵၼ်ၸဝ်ႈမီးယဝ်ႉ တြႃးၵေႃႈ ပုတ်ႉထၵေႃးတမၽြႃး လႆႈႁေႃးလႆႈပျႃး ပဵၼ်ဝၼ်းဢွၼ်တၢင်းသုတ်း ၼႂ်းလိူၼ်ပႅတ်ႇမူၼ်း ဝၼ်းၶဝ်ႈဝႃႇ ယဝ်ႉၵေႃႈ သင်ႇၶႃႇၵေႃႈ လႆႈၶၢမ်ႇၶိုၼ်ႈမႃး ၼႂ်းဝၼ်းလိူၼ်ပႅတ်ႇမူၼ်း ပဵၼ်ပႃးဢွၼ်တၢင်းသုတ်း ႁဵတ်းႁႂ်ႈမီးပုတ်ႉထ ထမ်ႇမ သင်ႇၶႃႇ မီးၽြႃး မီးတြႃး မီးသင်ႇၶႃႇ ၸေႇၸုင်ႇၶိုၼ်ႈ ၼႂ်းဝၼ်းၶဝ်ႈဝႃႇ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၶႃႈ လႆႈၵိူတ်ႇမႃးႁူပ်ႉထူပ်းၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်ၵူဝ်းၵႂႃႇယဝ်ႉ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈၵျၢမ်ႇလီ ဝူၼ်ႉလီ ႁဵတ်းလီ လၢတ်ႈလီ သၢင်ႈပႃႇရမီႇၵေႃႈယဝ်ႉ လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂႆႇတႆႈ ႁူပ်ႉထူပ်းၺႃးဝၼ်းၶဝ်ႈဝႃႇ တၢင်းတႄႇတၢင်းၵေႃႇတၢင်းပုၵ်းတၢင်း တၢင်းႁၵ်ႉႁဝ်းၼႄႇ ၼႃႈႁိူၼ်းႁဝ်းၼႄႇ လုၵ်ႈလၢင်းႁဝ်းၼႄႇ တၢင်းမၢၵ်ႈမီးၸီးပွႆးယေးႁဝ်းၼႄႇ ၸႃႉၸိူဝ်းၼႆႉ တၢင်းၵေႃႇတၢင်းပုၵ်းတၢင်းႁဝ်း မၼ်းတေလႆႈၸဵဝ်းၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ မိူၼ်ၼင်ႇသႃႇသၼႃႇ တီႈလႆႈၵေႃႇတင်ႈပုၵ်းတင်ႈယဝ်ႉ ႁိူဝ်ႈႁိူင်းပိူင်းသႂ်ၶိုၼ်ႈယႂ်ႇမႃး တေႃႇပေႃးလႆႈမႃး သႃႇသၼႃႇတူၵ်းၶိုင်ႈၵၢင်ယဝ်ႉ ပဵၼ် 2566 ဝႃႇ ပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈမႃးၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ လႆႈမီးတၢင်းၵႅမ်ႇမႃးၶတ်းၸႂ် ယႃႇပေလႆႈၵၢတ်ႈလႆႈၵျႃႉ ႁႂ်ႈလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း မွင်းၵေႃႉတိုၵ်ႉပဵၼ်မၢဝ်ႇပဵၼ်သၢဝ် တိုၵ်ႉတေၵေႃႇတင်ႈတၢင်းႁၵ်ႉတၢင်းပႅင်း ၼင်ႇႁိုဝ်တၢင်းႁၵ်ႉတၢင်းပႅင်း တေလႆႈႁူပ်ႉထူပ်းၵူၼ်းၸၢႆးတီႈလီ ၼၢင်းယိင်းတီႈလီ ၼႃႈႁိူၼ်းတီႈလီ ပီတင်းပီ ဢမ်ႇလႆႈၶီယၢပ်ႇၸႂ် ဢမ်ႇလႆႈထၢမ်ႁႅမ်ထၢမ်ငႅၼ်း ဢမ်ႇလႆႈပဵၼ်ႁၢင်ႉပဵၼ်မၢႆးတေႃႇၵၼ် ၸိူဝ်းၸႃႉတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးယဝ်ႉ။ ၼင်ႇႁိုဝ်ႁဝ်းၶႃႈတေယူႇၸွမ်းၵိၼ်ၵၼ်ၵႂႃႇ တူဝ်ၵေႃႈယၢဝ်းၶၢဝ်းၵေႃႈႁိုင် ဢမ်ႇပႅတ်ႈဢမ်ႇႁႅမ်ဢမ်ႇငႅၼ်း ဢမ်ႇပေႉၵိၼ်ၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် တၢင်းၵေႃႇတင်ႈပုၵ်းတင်ႈ ၼႃႈႁိူၼ်းတႃယေး တေပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး မီးပိတ်ႉၸေးၼမ်လိူင်ႇ ပဵၼ်ၶိင်းသထေးၼၢႆးသထေးၵႂႃႇၼႃႈ။ ၸိူဝ်းၸႃႉပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေးယဝ်ႉ ၵေႃႇတင်ႈပုၵ်းတင်ႈပၼ်လုၵ်ႈလၢင်း လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ဢမ်ႇႁႂ်ႈလုၵ်ႈလၢင်းၼၼ်ႉ လႆႈတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇ ဢမ်ႇလႆႈၵႂႃႇၵႂၢင်ႇမဝ်းယူႇၼႂ်း လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ။ ၼႆႉပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈၼေႃႈ ပဵၼ်တၢင်းယုမ်ႇယမ်ၼပ်ႉယမ် ၽူႈတီႈမီးၵုသူဝ်ႇယႂ်ႇ ၸွင်ႇၵေႃႈလႆႈၵႂႃႇပုၵ်ႉၸေႃႇမႃးတႆႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပိူၼ်ႈမီးဝူတ်ႉၵၢမ်ႇၼႃ ပိူၼ်ႈၵေႃႈဢမ်ႇပႆႇလႆႈထုၵ်ႇၶႃႈ ဢမ်ႇပႆႇလႆႈၵႂႃႇပုၵ်ႉၸေႃႇမႃးၵူဝ်းၵႂႆႇတႆႈ။ ပေႃးၸိူင်ႉၼင်ႇၼၼ် ဝၼ်းဢင်ႇၵႃႇတီႈ 1 ၼႆႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ ၸိူဝ်းၸႃႉၵႂႃႇၵွၼ်ႇၵႂႃႇၵျွင်းၵၢင်ၼႂ် ပွၵ်ႈမႃးႁိူၼ်းၵၢင်ၶမ်ႈ ၵေႃႈတႆႈၵၢင်ၶမ်ႈ ပီႈၼွင်ႉႁဝ်းၶႃႈ ဝၼ်းဢင်ႇၵႃႇတီႈ 1 ၼၼ်ႉၼေႃႈ ယႃႇပေလႆႈၵၢတ်ႈလႆႈၵျႃႉ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၼႅတ်ႈႁၢင်ႈႁႅၼ်းၵၼ်ဝႆႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼင်ႇမိူဝ်ႈၼႆႉ ၸိူဝ်းၸႃႉၵႂႃႇပုၵ်ႉၸေႃႇမႃးဝႆႉယဝ်ႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ ၵူၺ်းၼႃႇၵေႃႈ ဢမျၢတ်ႈၼမ်ႉတွၼ်း မၼ်းပူၼ်ႉပၢၵ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈမၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်လႄႈ မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶိုင်ပွင်ပၼ်ယဝ်ႉၼေႃႈ တီႈၵျွင်းဝတ်ႉၽြႃးသိင်။ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၼ်းထီႉ ဝၼ်းထႃး ဝၼ်းႁူင်း ဢႃႇၵူဝ်ႇမႃးၼႂ်းဝဵင်းလမ်းပုၼ်းၼေႃႈ လႆႈလိုဝ်ႈလႆႈၵိုတ်း မိူဝ်ႈၽုၵ်ႈမိူဝ်ႈႁိုဝ်းၼႆၶႃႈ ၼႅတ်ႈၵႂႃႇပူႇၸေႃႇၵၼ်မႃးဝႆႉ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈၶႃႈ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်း မႄႈတႅင် ၼႄၸပ်းလႅၼ်လိၼ် မႄႈတႅင် ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းပႆသဵၼ်ႈတၢင်းမႄႈတႅင် ၵဵင်းလၢဝ် တီႈၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉၼၼ်ႉၼေႃႈ။ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇ သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၽၢႆႇၶႂႃမိုဝ်းၼႃႇ ၶဝ်ႈၵႂႃႇတီႈၼၼ်ႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်း ထီႉ 27 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ မိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉၶႃႈ ပီၼႆႉၼေႃႈ။ ပဵၼ်လိူၼ် 8 တုတိယ မႂ်ႇၶိုၼ်ႈ 9 ၶိုၼ်ႈ 10 ၶမ်ႈ မိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉၶႃႈၼေႃႈ။ ၵျႃႇသပတေး ဝၼ်းၽတ်းမိူဝ်ႈၼႆႉ တၢင်းတေဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ မိူဝ်ႈၼႆႉပဵၼ်ဝၼ်းၶဝ်ႈၵွင် ဢမ်ႇလီၶိုင်ပွင် ပွႆးဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီ လွင်ႈၼႆႉငိူင်ႉဝႄႈၶႃႈ ဝၼ်းၶဝ်ႈၵွင် ၵူၺ်းၼႃႇ လွင်ႈမင်ႇၵလႃႇလီ မင်ႇၵလႃႇမႅၼ်ႈ ႁူပ်ႉထူပ်းၺႃးဝၼ်းၶဝ်ႈၵွင် ၽွၼ်းလီတေထၢပ်ႇထႅင်ႈ ၵွင်သႂ်ႇပၼ်ထႅင်ႈ ၼၼ်ႉပဵၼ်ပုၼ်ႈၽွၼ်းလီၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃး ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ ဝၼ်းမိူဝ်ႈၼႆႉၼေႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းၶႃႈ ယႃႇတိၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်းယူႇဝၢင်းလဵဝ် ဝၢၼ်ႈလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ်ၼႆႉ တေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ လွင်ႈၵူၼ်းမိူဝ်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ မၼ်းတေယူႇၸွမ်းၵၼ်ဢမ်ႇလႆႈႁိုင် ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁိူဝ်ႉပႅတ်ႈလၢႆလၢႆ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ တၢင်းႁိူင်း ပိူင်သႂ်ႇၽႃႈတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပတ်ႉၽဵဝ်ႈလူလွမ် လုမ်းလႃးမူၼ်ႉမႄး ၸွမ်းၵၢၼ်ၵျွင်း ၸရွပ်ႈသႃလႃး ၼင်ႇႁိုဝ်လင်ၶႃးတေဢမ်ႇႁူဝ်ႈ ၽူၼ်တေဢမ်ႇလႆႈႁူဝ်ႈသႂ်ႇ ပူႇသိၼ်ၼၢႆးသိၼ် လွင်ႈၼႆႉႁဵတ်းလႆႈ ၵဵဝ်ႇလူၺ်ႈလွင်ႈသႃႇသၼႃႇ တႃႇၽုၵ်ႇတႃႇသွမ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ မိူဝ်ႈၼႆႉ တေၸဝ်ႈၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် မိူဝ်ႈၼႆႉလႆႈလီၶႃႈ။ ပဵၼ်လႃႇၸႃႇလွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်ႉမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလႆႈလီၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉပီႈၼွင်ႉၸၢႆးပႃႇၵၢၼ်မိူင်းၽၢင် တီႈလႆႈတွင်ႈထၢမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶိုင်ပွင်ပၼ်ယဝ်ႉၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈယဝ်ႉၼေႃႈ ၵူမ်ႈတၼ်းၶိုတ်းပိူၼ်ႈၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉပေႃႇ ပေႃႉတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဢႃႇၵူႇမႃႇၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈသႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ်ၶႃႈ ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢိတ်းၼိုင်ႈၼေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃႈ ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉၶႃႈဢေႃႈ ၵႂႃႇတီႈသႅင်ႇဢၼ်ၼႆႉၶႃႈၼေႃႈ ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၸိုဝ်ႈဝႃႈ သႅင်ႇဢႃႇၽႃႇ တီႈပိူၼ်ႈ သႅင်ႇၼၢင်းဢႃႇၽႃႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းႁႅင်းၶႃႈ ၼႂ်းဝဵင်းႁႅင်း ၵႂႃႇတီႈသႅင်ႇႁိူၼ်းၶွင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸွတ်ႇတီႈၼၼ်ႈၶႃႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မၢၵ်ႇၼပ်ႉ 16 ၸၢတ်ႈ လွတ်ႈၶိုင်ပွင်ပၼ်ယဝ်ႉၶႃႈ။ ၸိူဝ်းၸႃႉ ဢမ်ႇလႆႈၵႂႃႇၼွၼ်းၵၢၼ်ႇၼွၼ်းၵျွင်း ၵူၺ်းၼႃႇဝႃႈ တင်းသတ်ႉထႃႇ ၸေႇတၼႃႇၸိူမ်းၼၼ်ႉ ပူႇသိၼ်ၼၢႆးသိၼ် ထဝ်ႈဝၢၼ်ႈထဝ်ႈၼႃး ပိူၼ်ႈၵျိူဝ်းၸႃး တေၵႂႃႇၵၢၼ်ႇၵႂႃႇၵျွင်း ၵႂႃႇပဵၼ်ပူႇသိၼ်ၼၢႆးသိၼ် ၼွၼ်းၵၢၼ်ႇၼွၼ်းၵျွင်း ၼႂ်းဝႃႇ 3 လိူၼ် ႁဝ်းတေပဵၼ်ၸဝ်ႈတႃႇၼ ဢဝ်မၢၵ်ႇၼပ်ႉလူႇၵၢပ်ႈဢၢပ်ႈပၼ်ပိူၼ်ႈ ဢလူဝ်ႇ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  ၵုသူဝ်ႇလႆႈလီၼႃႇၶႃႈၼေႃႈ။ ပူႇသိၼ်ၼၢႆးသိၼ် ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းၵျၢင်ႉတၢင်းၵမ်ၵေႃႈ တေလႆႈထွင်ႇပိူင်းႁွတ်ႈထိုင်ႁဝ်းပႃး ၶိုင်ပွင်ပၼ်ယဝ်ႉၶႃႈၼေႃႈ။ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်ႈတႅမ်ႈၶႃႈ ၶိုင်ပွင်ပၼ်ယဝ်ႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေၶၢႆႉတီႈယူႇတီႈၵိၼ် ဢွၼ်တၢင်းတီႈတေၶဝ်ႈဝႃႇ ၵႂႃႇလႆႈဝၼ်းလႂ်ၶႃႈ လႆႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249 ၶႃႈ။ ထွမ်ႇၵႂၢမ်းၸၢႆးသၢႆမၢဝ်းၸွမ်းၵၼ်ၶႃႈ။ ဢွၼ်ႇသၢဝ်ၼွင်ႉလဝ်ႈ ၵဝ်းၸႂ်ပီႈလႅဝ်ၶႃႈ။ သျႄးပၼ်ၼမ်ၼမ်ၶႃႈ။ ဢွၼ်ႇသၢဝ်ၼွင်ႉလဝ်ႈ ၵဝ်းၸႂ်ပီႈလႅဝ် ပီႈယင်းတွင်းဝႆႉတေႃႇမိူဝ်ႈလဵဝ် လွင်ႈၵႂၢမ်းႁၵ်ႉၼွင်ႉလၢတ်ႈၵႂႃႇမိူဝ်ႈၵွၼ်ႇၼၼ်ႉ ပီႈယင်းသိမ်းဝႆႉယူႇၼႂ်းၸႂ်။ ၼၢင်းၼွင်ႉဢိူၺ်း လိုမ်းယဝ်ႉႁိုဝ် လိုမ်းယဝ်ႉႁိုဝ် ၼွင်ႉဢွၼ်ႇႁူၺ်း သူၼၢင်းမီးလွင်ႈၸဵပ်းၸႂ်သင်ၼႃႇလႄႈ ၸၢင်ႈပႅတ်ႈပီႈႁဝ်းၸိူင်ႉၼင်ႇၼႆ။ ဝၢႆးလင်ဝူၼ်ႉတူၺ်း ၵႂၢမ်းႁၵ်ႉလူးလႄႈ မိူဝ်ႈႁဝ်းႁၵ်ႉၵၼ်ယူႇမိူဝ်ႈၼၼ်ႉ ၸုင်ယိပ်းမိုဝ်းသေ ၸွမ်းၵၼ်ၵႂႃႇတီႈလႂ်ၵေႃႈ ပိူၼ်ႈပေႃးဢၢမ်းလႆႈယူႇတၢင်းၶွႆႈ။ လိုမ်းယဝ်ႉႁိုဝ် ၼၢင်းၼွင်ႉဢိူၺ်း လိုမ်းယဝ်ႉႁိုဝ် ၼွင်ႉဢွၼ်ႇဢိူၺ်း သင်ၼၢင်းဝႃႈတေမူၼ်ႈၸႂ်ၸူးတေႃႇပၢၼ် ၸၢႆးမႂ်းတေယဵၼ်ၸႂ်ယူႇယဝ်ႉ။ ၸုင်ယိပ်းမိုဝ်းသေ ၸွမ်းၵၼ်ၵႂႃႇ တီႈလႂ်ၵေႃႈ ပိူၼ်ႈပေႃးဢမ်ႇလႆႈယူႇတၢင်းၶွႆႈ။ လိုမ်းယဝ်ႉႁိုဝ် ၼၢင်းၼွင်ႉဢိူၺ်း၊ လိုမ်းယဝ်ႉႁိုဝ် ၼွင်ႉဢွၼ်ႇဢိူၺ်း၊ သင်ၼၢင်းဝႃႈ တေမူၼ်ႈၸႂ်တူဝ် တေႃႇပၢၼ် ၸၢႆးမႂ်း တေယဵၼ်ၸႂ်ယူႇယဝ်ႉ။ ၸုမ်းတီႈ တီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼႂ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် လႄႈ တင်းမဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်ထွမ်ႇယိၼ်း ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ပိုၼ်ၽႄႈသိုပ်ႇသၢၼ် တိုဝ်းၵမ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢွၼ်ႇသၢဝ်ၼွင်ႉလဝ်ႈ ၵဝ်းၸႂ်ပီႈလႅဝ်ၶႃႈ တဵမ်တႄႇၸႂ် ၸႂ်တူၺ်းလႄႈ ၵၢပ်ႈပၢၼ်မိူဝ်ႈလဵဝ် ပီႈၼွင်ႉႁဝ်းၶႃႈ ဢမ်ႇဝႃႈၵူၼ်းၼုမ်ႇၵူၼ်းထဝ်ႈ တၼ်ႇႁႃႇၵိလေႇသႃႇ တီႈပေႃႇမႃး ဢထၢင်ႇယႂ်ႇတေႃႇၵၼ် ၺႃးပိူၼ်ႈၵဝ်း ၵဝ်းပီႈၸေးငိုၼ်းၶမ်း တေႃႇပေႃးလႆႈသုမ်းလႆႈသဵင်ႈတေႃႇၵၼ် မွင်ၵေႃႈယူႇဢမ်ႇလႆႈ ၵိၼ်ဢမ်ႇလႆႈ ပဵၼ်ဢၼ်ၶီငဝ် ၵူႈၶမ်ႈၵူႈၼႂ်သေလႄႈ ၵမ်းလိုၼ်းသုတ်း ၵေႃႈလႆႈလူႉႁၢႆတၢႆပႅတ်ႈ ႁႅမ်ငႅၼ်းႁင်းတူဝ်ၸဝ်ႈၵဝ်ႇ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ တင်းမူတ်းတင်းသဵင်ႈ ႁဝ်းတေပဵၼ်ၵူၼ်းမေႃယူႇၵိၼ်ၵႂႃႇ ယွႆႈတၢၼ်ႇၼႆႉ တၢၼ်ႇလီႁဵတ်းဢီႈသင် ၵူၼ်းထဝ်ႈယဝ်ႉ တၢၼ်ႇလီႁဵတ်းဢီႈသင် ၵူၼ်းၼုမ်ႇႁဝ်း တၢၼ်ႇလီႁဵတ်းဢီႈသင် ပဵၼ်မၢဝ်ႇပဵၼ်သၢဝ် ဢဵၼ်ႁႅင်းတိုၵ်ႉၼမ်လိူင်ႇ တၢၼ်ႇလီႁဵတ်းဢီႈသင် ၼႂ်းၵမ်ႇၽႃႇလေႃးၵႃႉၼၼ်ႉ တေလီတေၵျႃႉ ပိူၼ်ႈႁွင်ႉဝႃႈ တေလႆႈမီးသဵတ်ႈၸႃႇတြႃး ပေႃႇမႃးၼႂ်းမၢၵ်ႇႁူဝ်ၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇတီႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵိူတ်ႇႁူပ်ႉထူပ်းၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်ၵူဝ်းၵွႆႇသေလႄႈ ပိူၼ်ႈႁႂ်ႈႁဝ်းၶႃႈ 7 ဝၼ်းၵေႃႈ မီးဝၼ်းသိၼ်ဝၼ်းၽြႃး၊ ၼႂ်းဝၼ်းထီႉ 7 ၵေႃႈ တေပဵၼ်ဝၼ်းၽိတ်ႈ၊ ၼႂ်းဝၼ်းထီႉ 8 မႃးၵေႃႈ တေပဵၼ်ဝၼ်းသိၼ်ဝၼ်းၽြႃး။ လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁႂ်ႈႁဝ်းၶႃႈၵဵဝ်ႇၸႃး ၵျၢမ်းမႃးၶတ်းၸႂ်သၢင်ႈပႃႇရမီႇ ၵုသူဝ်ႇၽွၼ်းလီတေႃႇၵၼ် ၼင်ႇၸမ်တီႈၶဝ်ဝႃႈၼႄႇ ပီႈၼွင်ႉႁဝ်းၶႃႈၼေႃႈ။ ဢဵၼ်ဢၼ်တီႈတေဢဝ်ၵဝ်ပဵၼ်ၵေႃႉႁၵ်ႉၵေႃႉတမ်းၸႂ် တေႃႇၸူဝ်ႈတေႃႇပၢၼ်၊ ဢဵၼ်ဢၼ်တီႈတေပဵၼ်ၽူဝ်ပဵၼ်မေး ၸွႆႈၵၼ်ၶိုင်ပွင်ႁႃငိုၼ်းၶမ်း ပီႈၸေး တေယူႇၸွမ်းၵၼ် တေႃႇပေႃးထဝ်ႈပေႃးတၢႆ တေႃႇပေႃးလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈသၢင်ႇ ပေႃႈၸၢင်ႇမႄႈၸၢင်ႇ ဢဵၼ်ဢၼ်ယူႇၵိၼ်ၵၼ်ၵႂႃႇ လူလွမ်လုမ်းလႃးၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လူဝ်ႇၶိုင်ၶႃႈ ၵုသူဝ်ႇၽွၼ်းလီ ႁဵတ်းႁၢင်ႈသၢင်ႈပွင် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၼမ်းၵၢမ်ႇၵျူဝ်ႇၸတႃႇ ဝႃႇသၼႃႇ တၢင်းႁၵ်ႉတၢင်းပႅင်း ယူႇၵိၼ်ၸွမ်းၵၼ်ၵႂႃႇ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ မိူၼ်ၼင်ႇတီႈလႆႈၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ လႆႈပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵွႆႇတႆႈ ၼႂ်းဝၼ်းၶဝ်ႈဝႃႇ 1 ပီမီးၼိုင်ႈပွၵ်ႈၶႃႈ ပဵၼ်ဝၼ်းဢႃႇသႃႇလႁႃႇပူႇၸေႃႇ ဝၼ်းၵေႃႇတင်ႈပူၵ်းတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼင်ႇႁိုဝ်တၵႃႇ ႁဝ်းမီးတၢင်းသတ်ႉထႃႇ ပဵၼ်ပုတ်ႉထပရိသၢတ်ႈ ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉ တေလီတေၵျႃႉ ၵၢၼ်ၵေႃႇတင်ႈပူၵ်းတင်ႈႁဝ်း ၵေႃႇတင်ႈၼႃႈႁိူၼ်း ဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ၵေႃႇတင်ႈတၢင်းမၢၵ်ႈမီး ၼင်ႇႁိုဝ်တၢင်းမၢၵ်ႈမီး တေၵီႈယႂ်ႇတူဝ်းတွၼ်းၵႂႃႇၼႃႈ ႁဝ်းတေႁူပ်ႉထူပ်းၺႃး ၼႂ်းဝၼ်းၶဝ်ႈဝႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ထိုင်လႆႈႁႂ်ႈပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းၶႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႈလႆႈၵျႃႉၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပူႇၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵွႆႇတႆႈ ဢဝ်ၸူၵ်ႈဢဝ်လၢပ်ႈၵေႃႈ ပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 30 ၵၢင်ၼႂ်လႆႈၵၢင်ၶမ်ႈလီ ယဝ်ႉၵေႃႈ တေဢမ်ႇလီၵၢတ်ႈလီၵျႃႉ ဝၼ်းဢင်းၵႃႇတီႈ 1 ၼႂ်းဝၼ်းတႄႇငဝ်းလိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 တုတိယမႂ်ႇ 15 ၶမ်ႈ လိူၼ် 8 မူၼ်း ယႃႇပေလႆႈၵၢတ်ႈလႆႈၵျႃႉ ဝၼ်းၼၼ်ႉ ႁႂ်ႈလႆႈပူႇၸေႃႇၵူဝ်းၵွႆႇတႆႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ် မိူင်းလဵၼ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ ၵၼ်တေႃႇတေႃႇၶႃႈ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇတေႃႇၵၼ်ၼေႃႈ။ မႃးၵႆဢိတ်းၼိုင်ႈၵေႃႈ ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈ မႃးပူႇၸေႃႇၼႂ်းမႄႈသၢႆဢေႃႈ။ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ် တၢင်းလၢၼ်ႉသွင်ၼေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈၵိဝ်ႇပၢဝ်ႉၼၼ်ႉၶႃႈ တီႈဝၢၼ်ႈလူင်ၼၼ်ႉၼေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ယူႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇႁိမ်းႁွမ်း ဢိူင်ႇၶွင်ဝဵင်းၶျႆး ယူႇၸမ်ႁိမ်းႁွမ်း ဝၢၼ်ႈတၢႆႉတႃႈလေႃႉ ၸႃႉၸိူဝ်းၼႆႉ ၵႂႃႇပူႇၸေႃႇတီႈဝၢၼ်ႈတၢႆႉတႃႈလေႃႉ ဢၼ်ၼႆႉၶႃႈ ပွၵ်ႉမူႇတီႈ 18 သွႆး 3 ၼၼ်ႉၶႃႈ ၸိုဝ်ႈဝႃႈ ႁိူၼ်းပီႈၼၢင်းဝိလႆး။ ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ၵႅတ်းၽႃႈမၢၼ်ႈ ယဵပ်ႉၽႃႈမၢၼ်ႈ ၽႃၵၢင်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးတေဢဝ်ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ ၵေႃႈတေၺႃးႁိူၼ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ ႁိူၼ်းပီႈၼၢင်းဝိလႆးၶႃႈ။ ၵူၺ်းၼႃႇ ပေႃးမႃးၼွၵ်ႈမိူင်းၵဵင်းႁၢႆး ၼွၵ်ႈဝဵင်းၵဵင်းႁၢႆး မႃးတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ဢွၼ်တၢင်းတီႈတေၶဝ်ႈဝႃႇ သိုဝ်ႉလႆႈဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 28 ဝၼ်းၸၼေႇ ဝၼ်းသဝ်တီႈ 29 တၼင်းၼူၺ်ႇ ဝၼ်းတိတ်ႉတီႈ 30 တၼင်းလႃႇ ဝၼ်းၸၼ်တီႈ 31 ၶႃႈ။ ၶၢႆႉတီႈယူႇတီႈၵိၼ်တီႈသဝ်း ဢွၼ်တၢင်းတီႈတေၶဝ်ႈဝႃႇ ၶၢႆႉၵႂႃႇလႆႈဝၼ်းၸၼေႇ ဝၼ်းသဝ်တီႈ 29 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၵႂႃႇယူႇတီႈမႂ်ႇ တႂ်ႈတဵၼ်းႁွမ်ၸဝ်ႈၶုၼ်သီႇၵျႃး တႃႇသေႇ ပီႈၼွင်ႉႁဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 28 ၸၼေႇ ဝၼ်းသဝ်တီႈ 29 တၼင်းၼူၺ်ႇ ဝၼ်းတိတ်ႉတီႈ 30 တၼင်းလႃႇ ဝၼ်းၸၼ်တီႈ 31 ၶႃႈၼေႃႈ။ မိူင်းတႆးလႄႈမိူင်းထႆး လဵင်ႉၸဝ်ႈတီႈၸဝ်ႈတၢင်း ဢွၼ်တၢင်းတီႈတေၶဝ်ႈဝႃႇၼႆႉဢေႃႈ။ မိူၼ်ၼင်ႇ ပီႈၼွင်ႉတၢင်းဝဵင်းလမ်းပၢင်း ပီႈၼွင်ႉမိူင်းၵွၵ်ႇ ပီႈၼွင်ႉလမ်းပုၼ်း ပီႈၼွင်ႉလွႆသၵဵတ်ႇ ပီႈၼွင်ႉသႃႇလပီး မႄႈၸူဝ်ႈ သၼ်သၢႆး မိူဝ်ႈႁဝ်းဢမ်ႇလႆႈပူႇၸေႃႇၵူဝ်းၵႆႇ တႂ်ႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပေႃႈၸေးလေး 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ သမ်ႉၶႅၼ်းၼႃႇ ၵျႃႇပႅတ်ႈလၢႆလၢႆၶႃႈ။ တေႃႇပေႃးလႆႈႁၼ်လုၵ်ႈဢွၼ်ႇၶႃႈ လုၵ်ႈဢွၼ်ႇၶဝ် ၸုပ်ႈလုၵ်ႈၸုပ်ႈလၢင်း ၸုပ်ႈလုၵ်ႈၸုပ်ႈလၢၼ် တႆးၵေႃႉတႆးသေႇ ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး ပိူၼ်ႈၵဵဝ်ႇၸၢႆးႁၢင်ႈ ပိူၼ်ႈလႆႈဢွင်ႇ သႅင်ၾႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ပိူၼ်ႈလႆႈႁူပ်ႉထူပ်းထိုၵ်ႇ ပိူၼ်ႈၵေႃႈမီးၶမ်းဝႆႉယူႇၼႂ်းတိုၵ်း ပိူၼ်ႈၵေႃႈလိူၵ်ႈတႃႇတီႈတေယူႇၵိၼ်ၵႂႃႇၼႂ်းၵမ်ႇၽႃႇလေႃးၵႃႉ ၵႃးၵေႃႈမီးယဝ်ႉသွင်လမ်း ၶမ်းၵေႃႈႁွမ်သိမ်းဝႆႉယဝ်ႉလၢႆၵျၢပ်ႈ ၼၼ်ႉၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ်ယဝ်ႉလူး။ ပေႃးႁဝ်းဢမ်ႇလႆႈထွင်ႇပိူင်းပၼ် ဢမ်ႇမီးတၢင်းၵျၢမ်ႇမႃႇၶတ်းၸႂ် ဢမ်ႇပွင်ၵၢၼ်လီၵွင်းမူးၵုသူဝ်ႇသေပွၵ်ႈ မိူဝ်ႈလႂ်လႃႇ ႁဝ်းတေၶိုၼ်ႈယႂ်ႇမၢၵ်ႈမီးမိူၼ်ၼင်ႇပိူၼ်ႈ။ မိူဝ်ႈၼႆႉဢမ်ႇႁဵတ်းဝႆႉ ထၢမ်မိူဝ်းၼႃႈလူး ႁဝ်းတေယူႇၵိၼ်ၵႂႃႇၸိူင်ႉၼင်ႇႁိုဝ်။ ႁဝ်းလဵင်ႉလုၵ်ႈလဵင်ႉလၢင်း မၼ်းၵိၼ်ၶဝ်ႈၵမ်းၸေႃႉ မၼ်းၵိၼ်ၶဝ်ႈၵမ်းမဵတ်ႉ ၵမ်းလိုၼ်းသုတ်း မၼ်းတေၵိၼ်ပဵၼ်ဝၢၼ်ႇပုၼ်ႉ ၵိၼ်ပဵၼ်ဝၢၼ်ႇမဝ်ႇၵႃး မၼ်းမီးလၢၼ်ထႅင်ႈ မၼ်းၵိၼ်ပဵၼ်မေႃႈပုၼ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းပဵၼ်ယူႇႁဝ်း ႁဝ်းၵေႃႈလူဝ်ႇၵျၢမ်ႇမႃႇၶတ်းၸႂ် ဝႃႇသၼႃႇႁဝ်းတေႁိူဝ်ႈႁိူင်းပိူင်းသႂ် ပႃႇရမီႇတၢင်းပဵၼ်ၵူၼ်း မၼ်းလူဝ်ႇလူလွမ်လုမ်းလႃးၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ဝၼ်းၶဝ်ႈဝႃႇၼႆႉ တႃႇတီႈတေလႆႈ ၵျၢမ်ႇမႃႇၶတ်းၸႂ် ပွင်ၵၢၼ်လီၵွင်းမူးၵုသူဝ်ႇသေလႄႈ ထွင်ႇပိူင်းၼမ်ႉၵၢမ်ႇ ၵဵဝ်ႇၸတႃႇႁဝ်း ႁိူဝ်ႈႁိူင်းပိူင်းသႂ် ပႃႇရမီႇႁဝ်းၵေႃႈ တေလႆႈႁိူဝ်ႈႁိူင်းပိူင်းသႂ်ၸွမ်းၵၼ်ၵႂႃႇ။ ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ဢမ်ႇတၼ်းလႆႈတႆႈၼႆ ပဵၼ်ဢၼ်လီသီလၢႆတၢင်းတႅၼ်းၼႃႇ။ ၵူၺ်းၼႃႇဝႃႈ ပေႃးပိူၼ်ႈၶိုၼ်ႈယႂ်ႇမႃးၵေႃႈ ယႃႇပေၶွႆပိူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈမွၵ်ႇလၢတ်ႈပၼ်ၵေႃႈ မၢင်ၵေႃႉဢမ်ႇလႆႈယူႇ ဢမ်ႇလႆႈလိုဝ်ႈ ဢမ်ႇမီးငိုၼ်း ဢမ်ႇလႆႈၵႂႃႇ ၼၼ်ႉၼႃႇ ၽူႈႁဵတ်းဝူတ်ႈႁဵတ်းၵၢမ်ႇမႃး သၢၼ်ၶတ်းႁႄႉၵင်ႈ ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းထိုၵ်ႇၼႂ်းပၢၼ်ၵူၼ်း ဢမ်ႇႁႂ်ႈႁဝ်းလႆႈၶီႇလိတ်ႈၵႄႈၶႆ။ ပေႃးၸိူင်ႉၼင်ႇၼၼ် ပီႈၼွင်ႉလမ်းပၢင်း ပွင်ႇၸႂ်လီၶႃႈ ပိူၼ်ႈလႆႈၵႂႃႇပူႇၸေႃႇၵၼ်မႃး ၵူႈပီပီယဝ်ႉၶႃႈ ၵူႈလိူၼ်လိူၼ်ယဝ်ႉၶႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ ၸိူဝ်းၸႃႉယူႇယၢၼ်ၵႆၼေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၸႃႉၸိူဝ်းၼႆႉ ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈမၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တႃႇပၢင်းၶိုၼ်ႈၵူဝ်းၵႆႇ ၼႂ်းဝၼ်းလိူၼ်မူၼ်း ၶိုင်ပွင်ပၼ်ယဝ်ႉၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇတီႈၼၼ်ႈ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈ ထႅင်ႈၼိုင်ႈတီႈၼေႃႈ။ ပၢႆဢမ်ႇပေႃး ယွၼ်းသႃႇထု ဢၼုမေႃးတၼႃႇ ၸဝ်ႈတႃႇၼၼေႃႈ။ ဝတ်ႉထုငိုၼ်းထိုင်ၶၢဝ် ၵူႈမၢတ်ႈၵူႈပျႃး လူႇၵၢပ်ႈဢၢပ်ႈတင်းသဵင်ႈယဝ်ႉ ၸၢႆးပီႈလႄႈၼၢင်းၵႅဝ်ႈ တီႈလႆႈႁူမ်ႈႁွမ်းပွင်ဝႆႉ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ 300300 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ။ ဝတ်ႉထုငိုၼ်း မိူဝ်ႈႁဝ်းလူႇၵၢပ်ႈဢၢပ်ႈၵႂႃႇ မိူဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 လႆႈဝတ်ႉထုငိုၼ်း 13 သွင်း 4504,007 ပျႃး 134,547 ဝၢတ်ႇၶႃႈ။ ပီၼႆႉ တီႈႁဝ်းလႆႈပဵၼ်ၸဝ်ႈတႃႇၼ ႁူမ်ႈႁွမ်းပၼ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ ႁဝ်းၶႃႈလႆႈၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၸွမ်းၵၼ်ၵႂႃႇထႅင်ႈ 1 ပီ ၼင်ႇႁိုဝ်သႃႇသၼႃႇ တေလႆႈႁုင်ႈႁိူင်းပိူင်သႂ်ၵႂႃႇ တေႃႇပေႃးထိုင် 5000 ပီမိူင်း ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တီႈယူႇၽၢႆႇၶႂႃမိုဝ်းၶႃႈ။ မၢၵ်ႇၼပ်ႉ 16 ၸၢတ်ႈ လွတ်ႈၽယွင်း ၶိုင်ပွင်ပၼ်ယဝ်ႉၶႃႈၼေႃႈ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ဢေႃႈ။ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ မွင်ၵေႃႈၵႂႃႇယၢပ်ႇမႃးယၢပ်ႇ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 တုတိယမႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ သွၵ်ႉၵျႃႇဝၼ်းသုၵ်း မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ်ႁူၺ်ႇတီႈ 8 ႁူၺ်ႇလဵဝ်သွင်ႁူၺ်ႇ ပထမ တုတိယ လိူၼ် 8 မႂ်ႇ 8 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးဝၼ်းဢင်းၵႃး ပေႃးပဵၼ်လိူၼ် 8 ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ ႁူပ်ႉထူပ်းၺႃးလိူၼ်မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းဢေႃႈ။ ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႇၸႃႉမၼ်ႈၵႅၼ်ႇၵၼ်လႄႈ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ငိူင်ႉဝႄႈၶႃႈ ဢမ်ႇလီႁဵတ်းၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ ၸႃႉၸူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၽုၵ်ႈ ၶႅမ်ႉလီၼႃႇ ပဵၼ်ဝၼ်းႁွင်းပိုၼ်ႉ တႄႇၸႃႉတီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်းၶူဝ်းႁႆႈၶူဝ်းသူၼ် ဝႃႈ ဢလူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ ၽုၵ်ႇသွမ်းဢဝ်လုၵ်ႈဢဝ်ႁူၺ်ႇ သမ်ႉၶႅၼ်းလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႇၵဝ်ႇ ၶိင်ႇၼႃႇလီႇၵွင်း မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃႇယၢမ်း ယၢမ်းၸွမ်းတွင်ႈထၢမ် ငိုၼ်းၶမ်းပိတ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ယၢမ်းတႄႇၸႃႉပွႆႇၵူႈပွႆႇႁိမ် ၶႅမ်ႉလီၼႃႇ မိူဝ်ႈၽုၵ်ႈၼေႃႈ။ ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်ပႃးၶႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽႃႇယု ယုၵ်ႉၵႂႃႇယုၵ်ႉမႃး ၶၢႆၶူဝ်းၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီၶႃႈ။ ၶူဝ်းၵုၼ်ႇဢၼ်လႂ် တီႈမၼ်းလႆႈၶၢႆဢွၵ်ႇ ႁႄႉပွၵ်ႈဢဝ်တူင်ႉဢဝ်ၼိုင်ၶႃႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ယဝ်ႉၵေႃႈ ပၢႆဢမ်ႇပေႃး ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းတဵမ်ဝၼ်းလူၼ်ႉထႅင်ႈ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈၼေႃႈ။ တႄႇၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇသႅင်ႇၶူဝ်းၵုၼ်ႇ ၸႃႇၸိူဝ်းၼႆႉ လူလမ်လုမ်းလႃး ၸေႇတီႇၵၢၼ်ၵျွင်း ၶႅမ်ႉလီၼႃႇၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၶိင်ႇၼႃႇလီႇၵွင်း မွင်းယၢမ်းပႄႉလုၵ်ႈဝၼ်း 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၽွင်းယၢမ်းၸဝ်ႈယႃႇဝီႇ ထေႇႁႃႇလၢတ်ႈ လႆႈၼၢင်းဢုတုမ်ၽွၼ်း ပဵၼ်မႁေႇသီႇ ပဵၼ်မေးလီမေးလဝ်း ဢူဝ်ႈ ၶိင်ႇၼၼ်ႉ ၶႅမ်ႉလီၼႃႇၼေႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႄႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈ လႆႈလိုဝ်းၵၢၼ် ပေႃႈၸေးလေး ထိုင်ၵႂႃႇၽုၵ်ႈ ၸေႃႇထဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉတႆႈ ဢဝ်ၸူၵ်ႈဢဝ်လၢပ်ႈ လႄႈ တႆႈဝၼ်းၶဝ်ႈဝႃႇၶႃႈ။ တီႈၵျွင်းဝတ်ႉၽြႃးသိင်ၼေႃႈ ၼႂ်းဝဵင်းၵဵင်းမႆႇၶႃႈ။ ၶဝ်ႈၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း၊ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ ၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းမိူင်းတႆးႁဝ်းၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မွၵ်ႇမႆႇ ၼမ်ႉၸၢင် လၢင်းၶိူဝ်း မႃးတီႈလၢင်းၶိူဝ်းၶႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ ယူႇတီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင် ၵၢတ်ႇလႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ ၼမ်ႉၵမ်း ၵျူဝ်ႇၸတႃႇ ၵူၼ်းၵျႃႇ သပတေး ဝၼ်းၽတ်း သိုဝ်ႉၸူၵ်ႈ သိုဝ်ႉလၢပ်ႈ သိုဝ်ႉထီႇ ထူဝ်းထီႇ သိုဝ်ႉၶႄႇ ႁူပ်ႉထူပ်းၺႃးဝၼ်း တၼင်းၼူၺ်ႇ ဝၼ်းတိတ်ႉ ပဵၼ်ဝၼ်းၵမ်ႉထွၵ်ႈၵၼ် တင်းၵူၼ်းၵျႃႇ သပတေး ဝၼ်းၽတ်းၶႃႈ။ ငိူင်ႉဝႄႈ ပေႃးပဵၼ်လႆႈ ယႃႇပေၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈၼေႃႈ။ လၢတ်ႈဝႃႈ ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ၸဝ်ႈႁဝ်းမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃးၶတ်းၸႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸိူၵ်ႈဢၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် လႆႈယူႇလီ လႆႈမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢၼ်ၸၢင်ႈမႃးႁူႉႁၼ်ၸွမ်းမႂ်းၼႃႈ ယၢမ်းၽွင်းၼၢင်းလႆႈၽၢတ်ႇမႃး